လီၵႂႃႇၵူႈၶူင်းၵၢၼ်ယဝ်ႉၶႃႈ ပေႃႈလဵင်ႉ ၸွႆႈဝူၼ်ႉမႄးပၼ်ဢိတ်းၶႃႈ။ ဝႆႉမိူဝ်းၼႃႈၵွၼ်ႇၶႃႈၼေႃႈ။ ၵၼ်ယူႇၶႃႈပီႈ။ မိူဝ်ႈၼႆႉ ၵျေႃႇၼႃႇၼေႃႈ လႄႈ ပေႃးၽွင်ႈၼႃႈမႃး ႁႃလဵင်ႉသူထႅင်ႈၼႃႇ။ ပဵၼ်ထၢင်ႇၼႃႇသူ သူလဵင်ႉႁဝ်းမႃးႁိုဝ်ယဝ်ႉ။ ဢေႃႈ ၼႆႉပဵၼ်ၵၢပ်ႇပႂ်ၼွင်ႉၶဝ် ၸွင်ႇၸႂ်ႈၶႃႈႁႃႉ။ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈၶႃႈ ၼွင်ႉၶဝ်ၸွႆႈတူၺ်းၶွင်ၵွၼ်ႇၶႃႈ ဝႃႈၶွင်ၼၢင်းလၢႆး ၸွင်ႇႁၢႆၶႃႈ။ ဢေႃႈၶႃႈ ယိၼ်းၸူမ်းတႄႉယဝ်ႉၶႃႈ။ မႃးတီႈၼႆႈလႆႈၸိူင်ႉႁိုဝ် ၵႂႃႇလႆႈမႃးၼႆႉ ဢမ်ႇႁူႉဝႃႈ ပေႃႈမႄႈပႂ်ႉၵိၼ်ၶဝ်ႈတီႈႁိူၼ်း။ ဢေႃႈ ၵႂႃႇလႄႇမႃးၸွမ်းဢူၺ်းၵေႃႉၵမ်းၵူၺ်း။ ပီႈတုၵ်ႉလၢတ်ႈလွင်ႈၼႃႈၵၢၼ်ယူႇ ဢေႃႈၶႃႈ ပႂ်ႉၼွၵ်ႈၵွၼ်ႇ။ ပီႈဢွၵ်ႇမႃးလၢတ်ႈတေႃႇၼွင်ႉတၢင်းၼွၵ်ႈၵမ်းၼိုင်ႈ။ ဢိူဝ်ႈ မီးလွင်ႈသင်လႃႇ။ ဢိူဝ်ႈၼႃႈ ၵမ်းၵူၺ်း။ တေလၢတ်ႈဢီႈသင်ၵေႃႈ တေလၢတ်ႈမႃး ၵမ်းပီႈတေလၢတ်ႈလွင်ႈၼႃႈၵၢၼ်တေႃႇ။ ၵူၼ်းတီႈဢၼ်ပီႈဢုပ်ႇၵုမ်ၵႃႈၼၼ်ႉ ယၢမ်ႈၸႂ်ႈၼွင်ႉဝႆႉ။ ဢေႃႈ ၸႂ်ႈႁႃႉ။ လွင်ႈယွၼ်းမၢႆၽူင်းၶဝ် တွၼ်ႈတႃႇတေလဵင်ႉယိၼ်းၸူမ်းၶဝ် ၶဝ်သေမိုဝ်ႉၼိုင်ႈ ဢမ်ႇယွမ်းပၼ် ပီႈၸွႆႈလၢတ်ႈပၼ်ၼွင်ႉဢိတ်းၼိုင်ႈၼႃႇ ႁႂ်ႈၶဝ်ၵႂႃႇၵိၼ်ၶဝ်ႈၸွမ်းၼွင်ႉ။ ဢိူဝ်ႈ ဢိူဝ်ႈ ပီႈတေၸွႆႈ ပီႈဢဝ်ၵေႃႈၼႅတ်ႈမိူဝ်းတီႈႁိူၼ်းၼႃႇ ပေႃႈမႄႈပႂ်ႉၵိၼ်ၶဝ်ႈယူႇတီႈႁိူၼ်း။ မိူဝ်ႈၵႆႈၸွႆႈထႅမ်ၼွင်ႉႁဝ်းဝႆႉ ၸွင်ႇၸႂ်ႈႁႃႉ။ ၶႃႈ။ တူၺ်းယဝ်ႉ ၼွင်ႉႁဝ်းဢႅပ်ႇတေၵဵၵ်ႈသူ ႁဵတ်းၼႆ ႁူဝ်ၶမ်ႈၼႆႉ သူၵိၼ်ၶဝ်ႈၸွမ်းၼွင်ႉသၢဝ်ႁဝ်းဢိတ်းၼိုင်ႈ။ ပေႃႈလဵင်ႉၶႃႈ ႁဝ်းတူၺ်းလွင်ႈၼႃႈၵၢၼ်ၵၼ်တေလီၶႃႈယဝ်ႉ။ လွင်ႈၼႃႈၵၢၼ်ပဵၼ်လွင်ႈလဵၵ်ႉ ၵႂႃႇၵိၼ်ၶဝ်ႈၸွမ်းၼွင်ႉသၢဝ်ၵွၼ်ႇ။ ပေႃးၵိၼ်ၶဝ်ႈမႃးယဝ်ႉ လွင်ႈၼႃႈၵၢၼ်ႁဝ်းၵေႃႈဢုပ်ႇၵၼ်။ ႁဵတ်းႁိုဝ်လႃႇ ၵမ်းလိုၼ်းသုတ်းၵေႃႈ လႆႈၵႂႃႇၵိၼ်ၶဝ်ႈၵၼ် ဢူၺ်းၵေႃႉႁဝ်းယူႇလီ။ ႁွင်ႉၵၼ်ဢိတ်းၼိုင်ႈၶႃႈ ႁဝ်းၵႂႃႇဢမ်ႇလႆႈ ပေႃးဝႃႈႁဝ်းတေလႆႈမိူဝ်းႁဵတ်းလွင်ႈၼႃႈၵၢၼ်တီႈႁိူၼ်းၵွၼ်ႇ။ ယဝ်ႉၵေႃႈ ဢိၵ်ႇလွင်ႈၼိုင်ႈ ၼႆႉႁဝ်းၵေႃႈႁဵတ်းၶဝ်ႈၽတ်းဝႆႉယဝ်ႉ။ ႁိူၺ်း လႆႈၸိူင်ႉႁိုဝ်လႃႇ။ သူ ပေႃႈမႃးယဝ်ႉႁႃႉ။ ပေႃႈမႃးယဝ်ႉ။ သူ ၵိၼ်ၶဝ်ႈမႃးယဝ်ႉႁႃႉ။ ၶဝ်ႈၽတ်းၵေႃႈ ႁၢင်ႈႁႅၼ်းဝႆႉပၼ်လိူဝ်ၽိူၼ်ယဝ်ႉၼႃႇ။ ၵူႈတွၼ်ႈတႃႇမိူဝ်ႈၽုၵ်ႈ ႁၢင်ႈႁႅၼ်းဝႆႉပၼ်ယဝ်ႉၼႃႇ။ ပေႃးႁဵတ်းၵၢၼ်ႁိူၼ်းယဝ်ႉ ႁဝ်းတေၵႂႃႇၵိၼ်ၶဝ်ႈပဵၼ်ၵေႃႉသူၼႃႇ။ ဝႆႉ မိူဝ်ႈၽုၵ်ႈၼႆႉ ၵႂႃႇတီႈၼႃႈၵၢၼ် ပဵၼ်တႆးၵေႃႉႁဝ်းၼႃႇ။ ဢေႃႈၶႃႈ လႆႈၶႃႈဢေႃႈ မိူဝ်ႈၽုၵ်ႈၼွင်ႉၵႂႃႇပဵၼ်တႆးၵေႃႉၼႃႇ။ တီႈၼႆႈယဝ်ႉ တီႈၼႃႈၵၢၼ်ႁဝ်း ႁဝ်းတေၶဝ်ႈၵႂႃႇတၢင်းၼႂ်းၵၼ်ၼႃႇ။ ၵမ်းပီႈ သမ်ႉဝႃႈၼႃႈၵၢၼ်တီႈတေၶႅမ်ႉလႅပ်ႈၶႅမ်ႉလႅပ်ႈ ၶႃႈတေႁဵတ်းၶႃႈ ႁဵတ်းၶႃႈၼႃႇ။ ၼႆႉၶႃႈ ပေႃႈလဵင်ႉလူင်ႁဝ်းၶႃႈ ၼႃႈၵၢၼ်တီႈၶႃႈၵႄႈလိတ်ႈမႃးမႂ်ႇၶႃႈ။ ပဵၼ်သင်မိူဝ်ႈဝႃး ဢမ်ႇၵႂႃႇၵိၼ်ၶဝ်ႈၸွမ်းၼွင်ႉသၢဝ်ႁဝ်း။ မိူဝ်ႈဝႃးၶႃႈလူဝ်ႇလိပ်းမိူဝ်းၵႄႈလိတ်ႈလွင်ႈၼႃႈၵၢၼ်ၶႃႈ။ ပဵၼ်သင်လႄႈ ဢမ်ႇမႆႈ ၼၢင်းယိင်းသၢဝ်ၶဝ် လွင်ႈယႂ်ႇ ဢဝ်သဵၼ်ႈမၢႆၶွင်မႆႈဢွၵ်ႇၵႂႃႇ။ ႁိူၺ်း ၵမ်းၵွၼ်ႇလူး ထၢမ်သူဢိတ်းၼိုင်ႈ။ မေးသူမီးလီဢီႈသင် မိူဝ်ႈဝႃးႁဝ်းသူင်ႇၵူၼ်းၵႂႃႇၸွပ်ႇလွင်ႈမေးသူမႃးယဝ်ႉ ႁၢင်ႈၵေႃႈႁဝ်းႁၢင်ႈလီ ငိုၼ်းၵေႃႈႁဝ်းမီးၵႂႃႇ ႁဝ်းပၼ်သူလႆႈၵူႈလွင်ႈၼႃႇ။ ၸႂ်ႈယဝ်ႉ သူမီးသေ ႁၢင်ႈလီသေ ၵျၢၵ်ႈၶႅၼ်ႇသေ တႄႇမိူဝ်ႈႁဝ်းတုၵ်ႉၶ သူဢမ်ႇလႆႈယူႇၸွမ်းႁဝ်းၶႃႈလူး။ ယိၼ်းၸူမ်းတီႈမီးၵႂၢမ်းတၢင်းဝူၼ်ႉလီလီၼႃႇ။ သႅင် ပီႈဢမ်ႇၶဝ်ႈၸႂ် ဢၢႆႈၵေႃႉၼႆႉ မၼ်းမီးလွင်ႈလီသင် မႂ်းၸဝ်ႈၵႂႃႇလႂ်ၵေႃႈၵႂႃႇ။ ပီႈ ၼႃႈၵၢၼ်ပဵၼ်ၸိူင်ႉႁိုဝ် ၽွင်ႈၸွင်ႇၶႅမ်ႉလႅပ်ႈၼႄ။ ၼႆႉပဵၼ်လွင်ႈၶွင်ၽူႈၸၢႆး ၽူႈယိင်းၸိူင်ႉသူ ဢမ်ႇၶဝ်ႈၸႂ်လူး။ ဢူဝ်ႇၶေႇ ပေႃးၼၼ် ၼွင်ႉတေၵႂႃႇသိုဝ်ႉၼမ်ႉယဵၼ်ယဵၼ်မႃးပၼ်ပီႈၵွၼ်ႇၼႃႈ။ ၼွင်ႉ လၢတ်ႈပီႈမႃးလူး လွင်ႈဢီႈသင် တီႈၽူႈယိင်းဢမ်ႇၶဝ်ႈၸႂ်။ ၵေႃႈလွင်ႈၽူႈယိင်း။